ဢၢပ်ႇၼမ်ႉယဝ်ႉတူဝ်ႈလီငၢမ်း ၵၢင်ၼႂ်ၸဝ်ႉၵေႃႈ တေတႃႇၵရိတ်ႉ။ ဢၼ်ၼႆႉ ႁဝ်းတေတႃးၵၢင်ၼႂ်ၵၢင်ၶမ်ႈ ယဝ်ႉၵေႃႈ ၸႄႈဝႆႉတီႈၼႂ်းတူႈယဵၼ်ၼႆႉ ဢူဝ်ႈ ၵတ်းလီပႆႇၸႂ်ႈဢႃႈ ၼိူဝ်ၼႆႉ။ ဢၼ်ၼႆႉ ဢမ်ႇပႆႇၸႂ်ႈဢၼ်ဢွၵ်ႇမႂ်ႇၵၼ်ၼႆႉၼႃႇ၊ ပေႃးဝႃႈႁဝ်းမူတ်းဢႅပ်ႇၼႆႉယဝ်ႉ ႁဝ်းတေၵႂႃႇဢဝ်ဢၼ်ဢွၵ်ႇမႂ်ႇမႃး။ ဢၼ်ဢွၵ်ႇမႂ်ႇၼႆႉ တိူဝ်းၶႅမ်ႉ ၼႆႉ ႁဝ်းၸႂ်ႉဢၼ်ၼႆႉ ဢမ်ႇပႆႇမူတ်းလႄႈၼႆႉ ႁဝ်းၵေႃႈၸႂ်ႉဢၼ်ၼႆႉဝႆႉ။ ဢၼ်ၼႆႉၵေႃႈၼႆႉ ႁဝ်းၸႂ်ႉ 3 ဝၼ်းၵေႃႈ ႁဝ်းႁၼ်ဝႃႈၼႃႈႁဝ်း မၼ်းၶဵဝ်လူင်းမႃးမွၵ်ႈၵႃႈႁိုဝ်ၼႆႉ ယဝ်ႉၵေႃႈ မၼ်းတေတိူမ်းပၼ် မၼ်းတေထႅမ်ပၼ် ဢၼ်ပဵၼ်ထၢတ်ႈတီႈ ၽိဝ်ၼိူဝ်ႉႁဝ်းလူဝ်ႇၼၼ်ႉၼႃႇၼႆႉ။ ယဝ်ႉၵေႃႈ ဢၼ်ၼႆႉ မၼ်းႁဵတ်းႁႂ်ႈၼႃႈႁဝ်းၼႆႉ ၶၢဝ်ၽိူၵ်ႇသလၢၵ်ႇၸိူင်ႉၼၼ်ၶႃႈၼႃႇ၊ မၼ်းတေႁဵတ်းႁႂ်ႈၼႃႈႁဝ်းသႂ် ယဝ်ႉၵေႃႈ မၼ်းတေႁဵတ်းႁႂ်ႈဢၼ်ပဵၼ်ႁွႆးဢီႈသင်ဢီႈသင်ၸိူင်ႉၼၼ်ၼႆႉ မၼ်းတေလူင်းၵႂႃႇ။ ႁဝ်းတႃး 3 ဝၼ်းၼႆႉၵေႃႈ ႁဝ်းတေႁူႉၵမ်းလဵဝ်ဢႃႈ၊ ယွၼ်ႉပိူဝ်ႈမၼ်းပဵၼ်ယႃႈၼႃႈၶၢဝ်ၶႃႈၼႃႇ၊ မၼ်းပဵၼ်တူၺ်းထိုင်ၽိဝ်ၼိူဝ်ႉၽိဝ်ၼႃႈႁဝ်းၼႆႉၼႆႉ ႁႂ်ႈမၼ်းလႆႈထၢတ်ႈ တွၼ်ႈတႃႇဢၼ်ပဵၼ်ၽိဝ်ၼိူဝ်ႉၽိဝ်ၼႃႈႁဝ်းၼႆႉၼႆႉ လႆႈထၢတ်ႈမၼ်းတဵမ်တဵမ်ထူၼ်ႈထူၼ်ႈၸိူင်ႉၼႆၶႃႈ။ ၵတ်းလီ ၵတ်းလီ ဢဝ်ၵႂႃႇသႂ်ႇမႃးတီႈၼႂ်းတူႈယဵၼ်ႁႄႉ ၸဝ်ႈလေႃႇဢၢႆမႃးဢွၵ်ႇဢူၺ်းဢူၺ်းၼႆႉ။ ၼႂ်းၾူၼ်းၼႆႉ တေဢမ်ႇႁၼ် ၸႂ်ႉၶႅမ်ႉၼႃႇ။ ပေႃးဝႃႈဢၼ်ဢွၵ်ႇမႂ်ႇၼႆႉၼႆ ႁၢမ်ႈပႆႇ ဢၢႆမၼ်းပႆႇႁွမ်ႁွမ်ဢွၵ်ႇၵူၺ်းၼႃႇ။ ႁဝ်းယႃႉဝႆႉတွၼ်ႈၼႆႉႁႄႉၵေႃႈၼႆ ႁဝ်းၸူး ဢမ်ႇပႆႇမူတ်းလႄႈၼႆ ႁဝ်းၸူးဢမ်ႇပႆႇၸၢင်ႈၵႂႃႇသိုဝ်ႉဢၼ်ၼၼ်ႉမႃးၸႂ်ႉ ၼၼ်ႉတိုၵ်ႉသေလၢႆဢၼ်ၼႆႉ။ ယဝ်ႉၵေႃႈ တႆးၵေႃႉႁဝ်းၼႆႉ တႃႇၵေႃႉမၼ်းပဵၼ်ၵူၼ်းၸၢႆး ႁဵတ်းၵၢၼ်ၵေႃႇသၢင်ႈႁႄႉၵေႃႈၼႆ ပဵၼ်သိဝ်ၼႆႉ ပေႃးတဵမ်ၼႃႈလူင်ဝႆႉ မိူဝ်ႈတႄႇၸႃႉမႃးႁၼ်မၼ်းၼႆႉ ဢလူဝ်း ႁၢမ်ႈႁူႉတူၵ်းၸႂ်ဢႃႈ။ မိူဝ်ႈလဵဝ်မၼ်းတႃႇၼႂ်းၵရိတ်ႉၼႆႉၼႆႉ တမ်ႈပႆႇမူတ်းဢႅပ်ႇ ႁႄႉၵေႃႈၼႆႉ ၼၢင်းၼႆႉ ယွမ်းလူင်းမႃးႁႅင်းပႆႇၸႂ်ႈ ဝႃႈဢမ်ႇၶႂ်ႈယုမ်ႇၵႂႃႇ မၼ်းပဵၼ်သိဝ်မူၵ်းၸိူင်ႉၼႆ မၼ်းဢမ်ႇၸႂ်ႈသိဝ်ၼွင်ၸိူင်ႉၼၼ် မၼ်းပဵၼ်သိဝ်ဢၼ်ပဵၼ်သိဝ်မူၵ်း သိဝ်ၼဵတ်းဢမ်ႇဢွၵ်ႇၸိူင်ႉၼၼ်ၼႃႇ သိဝ်ဢီႈသင်ဢေႃႈ ၼိူဝ်ၼိူဝ်ႉတႂ်ႈၼင် ၸိူင်ႉၼၼ်ၼႆႉ တႆးၵေႃႉႁဝ်း ၵႄႈမိူဝ်ႈလဵဝ်ၼႆႉ ၼၢင်းၼႆႉ ၶဵဝ်လူင်းႁႅင်းႁႅင်း ဢလူဝ်း ၶႅမ်ႉၼႃႇ ၵရိတ်ႉၼႆႉ လီႁၵ်ႉပိူၼ်ႈ။ မၼ်းဢမ်ႇၸႂ်ႈယႃႈၼႃႈၶၢဝ်ၶႃႈၼႃႇ၊ မၼ်းတေပဵၼ် ဢၼ်ပဵၼ် ဢၼ်တႃႇၵရိတ်ႉၼႆႉ ပဵၼ်ၶရိမ်ႇ တီႈဢၼ်တႃႇႁဵတ်းႁႂ်ႈၽိဝ်ၼိူဝ်ႉၽိဝ်ၼႃႈႁဝ်းၼႆႉၼႆႉ လႆႈထၢတ်ႈ တီႈဢၼ်မၼ်းလူဝ်ႇလႆႈ ၽိဝ်ၼိူဝ်ႉႁဝ်းလူဝ်ႇလႆႈလႆႈ ၸိူင်ႉၼႆၶႃႈ၊ မၼ်းၽိူမ်ႉထႅမ်ဢၼ်ၼၼ်ႉၶႃႈၼႃႇ။ တႃႇၼႆႉၵေႃႈ မၼ်ႈၸႂ်တင်းဝၼ်းၼေႃႈ၊ ပေႃးဝႃႈႁဝ်းဢမ်ႇဢွၵ်ႇၵႂႃႇတၢင်းၼွၵ်ႈၼႆ ႁဝ်းၵေႃႈဢမ်ႇသႂ်ႇၵၼ်ႇလႅတ်ႇ၊ ပေႃးႁဝ်းဢမ်ႇဢွၵ်ႇၵႂႃႇတၢင်းၼွၵ်ႈ ႁဝ်းၵေႃႈဢမ်ႇတႃးလွင်ႈပိူၼ်ႈ၊ ၶႂ်ႈယူႇတၢင်းတီႈႁိူၼ်းႁႄႉၵေႃႈ ၼႃႈတီႈဢၼ်တႃး တီႈဢၼ်ႁၼ်မီးမုၼ်ၸိူင်ႉၼၼ်ၼႆ ၶႂ်ႈႁဝ်းၵေႃႈတႃးၵရိတ်ႉ မၼ်းၵေႃႈမိူၼ်ၼိူဝ်ႉႁဝ်းႁႄႉၵေႃႈ ၶိုၵ်ႉတွၼ်းဝႆႉၸႂ် ၼႃႈႁဝ်းသႂ်သႂ်ဢၼ်ၸိူင်ႉၼၼ် မၼ်းၸႂ်ႈဝႃႈၼႃႈၶၢဝ်ၽိူၵ်ႇသလၢၵ်ႇၸိူင်ႉၼၼ်ၶႃႈၼႃႇ။ ၶိုၵ်ႉတွၼ်း ၶၢမ်ႇၽိုင်ဝႆႉၸႂ်။ ႁဝ်းၸႂ်ႉၼႄ ဢႅပ်ႇၼႆႉၼႄ ႁဝ်းၸႂ်ႉပဵၼ်ၵႃႈႁိုဝ်မၼ်းၵေႃႈၼႄႇ ဢဝ်တေလိူၼ်ပၢႆဢႃႈ ႁဝ်းၵေႃႈဢမ်ႇႁူႉၼႃႇ တမ်ႈပႆႇမူတ်းဢႃႈ။ တေၶိုၼ်းလုၺ်းၵၢၼ်ယဝ်ႉၶႃႈ။ မႂ်ႇသုင် ဝၼ်းထီႉ 5 တွၼ်ႈၵၢင်ၼႂ်ၶႃႈ။ ၵၢင်ၼႂ် ဢမ်ႇၸႂ်ႈၵွၼ်ႇၼေႃႈ 8 မူင်းၶိုင်ႈဢႃႈ ႁဝ်းၵေႃႈတိုၵ်ႉလုၵ်ႉႁႄ တိုၵ်ႉဢၢပ်ႇၼမ်ႉႁႄ ယဝ်ႉၵေႃႈ တိုၵ်ႉတေမႃးၵိၼ်မၢၵ်ႇ။ ဢၼ်ၼႆႉၵေႃႈ ၸႄႈဝႆႉတီႈၼႂ်းတူႈယဵၼ်ႁႄလႄႈၼႆႉ ပဵၼ်သီလႅင် ၵတ်းၵတ်းႁႄ ဝၢၼ်ဝၢၼ်။ ၵၢင်ၼႂ်ႁႃႉ ဢမ်ႇတွင်ႉမႆႈၶဝ်ႈ။